မႃးတူၺ်းဝႆႉၼႆႉ။ မၼ်းၶႂ်ႈမႃးလဵၼ်ႈၵွၼ်ႈလုၵ်ႈဢႃႈၼႃႇ။ မၼ်းၶႂ်ႈလဵၼ်ႈၵွၼ်ႈလုၵ်ႈဢႃႈၼႃႇ။ ယႃႇၵူဝ်မၼ်း မၼ်းမႅင်ႇ မၼ်းႁႅင်ႈ မၼ်းမႅင်ႇလုၵ်ႈ ၼၼ်ႉ။ မႃးတူၺ်းႁွႆယဝ်ႉ။ ဢိူဝ်ႈ မႃးတူၺ်းႁွႆယဝ်ႉဢႃႈ။ ၵႃႈလႄႈ ၶႂ်ႈယိပ်းလႄႈ။ ႁႃႉ ယိပ်းဢႃႈ။ မၼ်းၶူပ်းယဝ်ႉလုၵ်ႈ။ မၼ်းၶူပ်း။ မၼ်းၶူပ်းၼႃႇ။ မႃးယိပ်းလႄႈ။ ဢဝ်ၵႂႃႇပိၼ်ႈမွၵ်ႇဝႆႉၼႃႇ ၵႂႃႇပိၼ်ႈမွၵ်ႇၼႃႇ ၵႂႃႇၵဵပ်းမွၵ်ႇဢႃႈ။ ၵႂႃႇ။ ပႆတၢင်းလႂ်။ ၶႃႈ။ မႄႈမၼ်းၼႃႇ လုၵ်ႈမၼ်းၼႃႇ။ ၶဝ်ၽူဝ်မေးၼႃႇ ၸႂ်ႈမႄႈလုၵ်ႈၵၼ်ၼႃႇ။ ၶဝ်ပဵၼ်ၽူဝ်မေးၵၼ်ၼႃႇ။ ဢဝ်လႄႈ ဢဝ်လႄႈ တူၺ်းလႄႈ။ ဢဝ်။ ႁႃႉ ဢဝ်ဢႃႈ။ ဢႃႈ ယိပ်းပႆ ၼွင်ႉလုၵ်ႈၵူဝ် ၵူဝ်ယင်ဢႃႈ။ ဢိူဝ်ႈ ၼူမ်းလုၵ်ႈ။ ၵိၼ်ၼမ်ၼမ်။ ယႂ်ႇမိူၼ်ပီႈၵဝ်ႉ။ ဢၼ်ၼႆႉယႂ်ႇမိူၼ်ပီႈၵဝ်ႉၼေႃႈ။ ၼွင်ႉလုၵ်ႈမေႃႁွင်ႉၽဵင်းႁႃႉ။ Head, shoulder, knee and toe. Head, shoulder, knee and toe. Then eye, then ear, then mouth, then nose. Head, shoulder, knee and toe, knee and toe. ၼႆႉမေႃႁႃႉ။ เหล้าลงแดงตาย ႁႃႉ။ มีคนเลิกเหล้าลงแดงตาย อะไรนะ คนเลิกเหล้าลงแดงตายก่อน ဢေႃႈ။ ၵပူင်ႈမၼ်းယုင်ႈမူတ်းဢႃႈ၊ ၵပူင်ႈယုင်ႈမူတ်းဢႃႈ။ လႅၼ်ႈၼႃႈ လႅၼ်ႈၼႃႈ၊ ႁႂ်ႈၵပူင်ႈ လႅၼ်ႈ လႅၼ်ႈ လႅၼ်ႈ။ ၵႂႃႇတၢင်းပုၼ်ႉ၊ ၵႂႃႇလႆႈၵုၵ်းၵုၵ်း၊ ၵႂႃႇလႆႈၵႆႇၵုၵ်းၵုၵ်း။ တူဝ်လုၵ်ႈၶႆႇ။ ႁႃႉ။ ဢၼ်ၼႆႉတူဝ်လုၵ်ႈၶႆႇဢႃႈ။ ဢေႃႈ။ ၶႂ်ႈတူၺ်းလုၵ်ႈႁႆႈၼႆႉ။ ဢၼ်ၼႆႉၶႂ်ႈတူၺ်းလုၵ်ႈႁႆႈ။ ၵေႃႈႁႆႈလႄႈ ႁႆႈလႄႈ။ ႁႆႈ ဢၼ်ၼႆႉႁႆႈ။ ႁႆႈမိူဝ်ႈလဵဝ်ၼၼ်ႉလႄႈ။ ဢမ်ႇႁႆႈဢႃႈ။ ဢႃႈ မႃး ၶႂ်ႈၵဵပ်းမွၵ်ႇ။ ဢိူဝ်ႈ ၼႆႉ မုၼ် ၼိုင်ႈ မႃးပွၵ်ႈၵမ်း ၼူမ်းၼႃႇ။ ဢႃႈ ႁဵတ်းလႄႈ။ ၼိုင်ႈ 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 သွင် သၢမ်။ ၼိုင်ႈ သွင် သၢမ် ပုၼ်ႉ။ ပၼ်ႇလင်ၼၼ်ႉလႄႈ။ ၵူဝ်ယၢင်ႇၼေႃႈ။ ဢႃႈ မႃးတူၺ်းၼႆႉ။ ဢဝ်ၶႆႇၵူၵၼ်ယဵပ်ႇၺႃးၼႃႇ။ ဢဝ်ၶႆႇၼႃႇ။ ဢိူဝ်ႈ ယိူဝ်ႈ ဢဝ်ၵူၵၼ်ယဵပ်ႇၺႃးမၼ်း။ ႁဝ်းၼၼ်ႉလႄႈ လႆႈယဵပ်ႇၺႃးၵႃႈ။ မၼ်းၵေႃႈႁႃယႃႈယိင်းဢႃႈ။ ႁႃး ႁႃး ၼူၵ်ႉ ဢူဝ်ႈ လႆႈ မွၵ်ႇတွၵ်ႇသူၺ်သူၺ် မွၵ်ႇႁၢင်ႈလီ ႁၢင်ႈလီ။ ၼႆ။ ၼၼ်ႉ ၼၼ်ႉ ယႃႈယိင်းမီးပုၼ်ႉၼႆႉ။ ၼၼ်ႉ ယႃႈယိင်းမီးပုၼ်ႉၼႃႇ။ ႁူဝ်း ဢွင်ႇလႃႇ လူင်းသိၼ်ႇသွင်ႁႃႉ လူင်းယဵဝ်ႈႁႃႉ။ ဢိူဝ်ႈ မၼ်းပႃးၽၢတ်ႇၵၼ်ယဝ်ႉၼေႃႈ၊ မၼ်းၽၢတ်ႇၵၼ်ယဝ်ႉၼေႃႈ။ လုၵ်ႈမၼ်းမႃးမီးယဝ်ႉၼေႃႈ၊ မၼ်းၽၢတ်ႇၵၼ်ယဝ်ႉၼေႃႈ။ ၼၼ်ႉ မၼ်းမီးၼူတ်ႇၼႆၼေႃႈ။ လုၵ်ႈမၼ်းမႃးမီးဢႃႈ။ ဢၼ်ၼႆႉပဵၼ်မႄႈပဵၼ်ပေႃႈမၼ်းၼႃႇ။ ဢၼ်ၼႆႉပဵၼ်မႄႈ ဢၼ်ၼႆႉပဵၼ်ပေႃႈၼၼ်ႉၼႃႇ။